မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶဝ်ၶႃႈ။ ၽွင်းၶၢဝ်းဢွၵ်ႇဝႃႇၼႆႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈမႃးပွႆႇမၢၵ်ႇလူင်သႂ်ႇတီႈၼႂ်းဝဵင်းသီႇပေႃႉယႂ်ႇမႃး။ မိူဝ်ႈၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2025 တီႈၼႂ်းဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉ ၽွင်းၶၢဝ်းဢွၵ်ႇဝႃႇၼႆႉ လႆႈထုၵ်ႇႁိူဝ်းမိၼ်သိုၵ်းမၢၼ်ႈၶဝ်ႈမႃးပွႆႇမၢၵ်ႇသႂ်ႇ ၼႂ်းဝဵင်းလႄႈ ၸွမ်းႁိမ်းဝဵင်းမႃး 3 ဝၼ်းထပ်းၵၼ်ယဝ်ႉသေ မိူဝ်ႈၼႆႉမီးၵူၼ်းလႆႈမၢတ်ႇၸဵပ်းသၢမ်ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇၼိုင်ႈၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းမိူင်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီ 2025 တီႈၼႂ်းဝဵင်းသီႇပေႃႉၼႆႉၵေႃႈ တွၼ်ႈယၢမ်းၵၢင်ၼႂ် 7 ၼႃႇရီ 42 မိၼိတ်ႉ ၺႃးႁိူဝ်းမိၼ်ၵျႅတ်ႉၾၢႆႇတႃႇသိုၵ်းမၢၼ်ႈၼိုင်ႈလမ်း ၶဝ်ႈမႃးပွႆႇမၢၵ်ႇလူင်သႂ်ႇၼႆဢေႃႈ။ ပဵၼ်မွၵ်ႈသႅၼ်း 250 ပွင်ႇ မႃးပွႆႇမၢၵ်ႇသႂ်ႇၸိူဝ်း ႁွင်ႈၵၢၼ်လုမ်းၵပ်းသၢၼ် တီႈယူႇတၼ်းသဝ်း ၵူၼ်းႁဵတ်းၵၢၼ်ဝုၼ်ႇထၢၼ်းၶဝ်ၼၼ်ႉဢေႃႈ။ မီးၵူၼ်းလႆႈမၢတ်ႇၸဵပ်းသၢမ်ၵေႃႉ ၵူၼ်းလူႉတၢႆတႄႉၵေႃႈ ဢမ်ႇလႆႈမီးၼႆၶႃႈ။ ၵွပ်ႈဝႃႈ ၵူၼ်းၼႂ်းမိူင်းပိုၼ်ႉတီႈၶဝ် ၶၢႆႉဢွၵ်ႇၵၼ်မူတ်းယဝ်ႉၼႆဢေႃႈ လၢတ်ႈၼႄၼင်ႇၼႆ။ ယွၼ်ႉႁိူဝ်းမိၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇလႄႈ ဢူးတေႃးၼႃႉလႄႈ ဢူးပႃႉတူးလႄႈ ႁူမ်ႈတင်းလုၵ်ႈဢွၼ်ႇၼိုင်ႈၵေႃႉ လႆႈမၢတ်ႇၸဵပ်းၵႂႃႇသေ တီႈယူႇတၼ်းသဝ်း ၼႂ်းလုမ်းၵပ်းသၢၼ်ၼၼ်ႉၵေႃႈ လႆႈလူႉၵွႆၵႂႃႇသေဢမ်ႇၵႃး တိူဝ်ႉပႃးႁိူၼ်းၵူၼ်းမိူင်းၼိုင်ႈလင်ၼႆလႄႈ ႁူႉၸွမ်းၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင်ပီႈၼွင်ႉၽူႈပၼ်ႁႅင်းၵေႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။